ႁူဝ်ၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေႇၸႃႇဢႁုင်ႇ မုၼ်လိူဝ်ၵုင်ႇ တဵၼ်းတီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေႇၸႃႇတဵၼ်း တီႈၵႆႉထွင်ႇတႆး ၸင်ႇလႆႈမီးၸူးၶိုၼ်း လပ်းငိုၼ်းလိူင် ၽႂ်ၵေႃႈၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၸႃႉတွၼ်း ၵူႈမဵဝ်းဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸရေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇ ပိၵ်ႉမွၵ်ႇ လၢတ်ႈဢွၵ်ႇ ႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸၢင်ႈ လွင်ႈတၢင်း ၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်း လွင်ႈတဵၼ်း ၽုင်ၸွမ်း မႃးတင်ႈႁိူၼ်းလႄႈၶမ်း။ ပေႃးဝႃႈ တႆးႁဝ်းသေၶႃႈ ၵႃႈပဵၼ် သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသရေ ၶဝ်မီးၽၢင်ပၼ်သတိသတေႃး ပီႈလေႃႇၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇ တွင်းဝႆႉမၼ်ႈ ၽႂ်တိုၼ်းႁူႉတၵ်းလႆႈပဵင်း ၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ် ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸရေး ႁၢၼ်သႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈ ၵူၼ်းၼႃႇၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႃႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၾႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႈၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃၼႆဢေႃႈ။ တႅမ်ႈတီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူၼ်တၢင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူႉပေႃးလႆႈဢဝ်လႅင်တႅၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢႃႇပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸႃႉလႄႈပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁေႃးၼႃႈပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းမႃးၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ဢၢႆမွၵ်ႇၵႂႃႇၸွမ်းလူမ်း ဢၢႆၵူၼ်ႈၵႂႃႇၸွမ်းၸိုဝ်ႈ ဢူမ်ၼမ်ႉလပ်းၽႃႉ ၶႂ်ႈၸႃႉဢမ်ႇသဵင်ႈ ဢၢမ်းပႃႇၼႃႇ ၶႃႈပႃႇလင် ဢၢပ်ႇၼမ်ႉတႂ်ႈၶူဝ် ဝီႁူဝ်တႂ်ႈၸၢၼ်း ဢၢပ်ႇၼမ်ႉသွၼ်ႇႁူမ်ႇ ၵူမ်ႈၼႃႈသွၼ်ႇလႅတ်ႇ ဢၢင်ႈၶၢႆပိူၼ်ႈသမ်ႉယႃႉ ဢၢင်ႈၵႃႉသမ်ႉၶၼ်လူင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၶႅဝ်ၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ မႃးႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မႃးႁူဝ်ၸႂ်ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၵျၢမ်းထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ် ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းမႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇငိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ယဝ်ႉၶေႃ ၸိူဝ်းၸႃႉထွမ်ႇငိၼ်း ၼဵၵ်းတိတ်းတၢမ်းဝႆႉယူႇ တၢင်းယူႇထုပ်ႉၵေႃႈယဝ်ႉ တၢင်းၾဵတ်ႉပုၵ်ႉ တႆးထႆး 198 ၵေႃႈယဝ်ႉၼေႃႈ ၸွမ်းၼဵၵ်းတိတ်းတၢမ်းၶႃႈ။ ၼင်ႇႁိုဝ် ပီႈၼွင်ႉတႆးႁဝ်းၶႃႈ တေလႆႈပဵၼ်ပုၼ်ႈၼိုင်ႈ ၶူင်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈငိၼ်း လႆႈဢုပ်ႇ လႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ ၽိင်ႈထုင်းတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ ပီႈၼွင်ႉတႆး ဢမ်ႇလႆႈပွႆႇပႃႈလင် ပဵၼ်ယုၵ်ႉယၢၵ်ႈယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ လိုမ်းပႅတ်ႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီတၢင်းယဵၼ်ငႄႈ ပီႈၸႄႈဢယေးယႂ်ႇ ၸိူဝ်ႉၶိူဝ်းတႆးၼေႃႈ တူၵ်းထွင်ႇဝၢၼ်ႈမိူင်းလႃႈသေတႃႉၼႆၵေႃႈ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇဢေႃႈ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်းဢေႃႈ ပုၼ်ႈၽွၼ်းၼႃႈတီႈပီႈၼွင်ႉတႆး ၵႂၢမ်းပိူၼ်ႈၵေႃႈ လူဝ်ႇမေႃလိၵ်ႈ ပိူၼ်ႈၵေႃႈ လူဝ်ႇမေႃလွၵ်းလၢႆး လွၵ်းလဵၼ်ႈ လွၵ်းလႅတ်း ၼႂ်းၵမ်ႇၽႃႇ ၼႂ်းၵၢပ်ႈၼႂ်းပၢၼ် လုၵ်ႈလၢၼ်ပီႈၼွင်ႉတႆးၵေႃႈ လူဝ်ႇမေႃသိုပ်ႇႁဵၼ်းႁူႉယူႇတႃႇသေႇ တၢင်းႁူႉတၢင်းမေႃ တၢင်းၶႅၼ်ႇလူင်ႉလႅၼ်ႇ ၼင်ႇႁိုဝ်တေၵႅၼ်ႇၶႅင် လွင်ႈပိင်ႇၺႃႇ တၢင်းႁူႉတၢင်းမေႃ မိူဝ်ႈလႂ်ႁဝ်းတိုၵ်ႉထူၺ်ႈၸႂ်ယူႇ မိူဝ်ႈလႂ်ႁဝ်းတိုၵ်ႉမီးၵႃႇယဝႃႇၸီႇမၼေႃးၵၢမ်ႇယူႇ တိုၵ်ႉမီးႁၢင်ႈၽၢင်တၢင်းပဵၼ်ၵူၼ်းယူႇ လူဝ်ႇလဵပ်ႈႁဵၼ်းႁူႉယူႇတႃႇသေႇ မိူဝ်ႈလႂ်ႁဝ်းဢမ်ႇပႆႇလႆႈလူႉႁၢႆတၢႆပႅတ်ႈၵၼ် ပီႈၼွင်ႉႁဝ်းၶႃႈ ဢမ်ႇဝႃႈ ဢယွႆႈၵႃႈႁိုဝ်ၵေႃႈယဝ်ႉ ၼၼ်ႉၵေႃႈပွင်ႇဝႃႈ ႁဝ်းတေဢမ်ႇပႂ်ႉထႃႈတုၵ်းယွၼ်းပၼ် တၢင်းၶီတၢင်းလိူတ်ႇတၢင်းမႆႈ တေႃႇလုၵ်ႈတေႃႇလၢၼ် ႁဝ်းၸိူဝ်းၸႃႉပဵၼ်လုၵ်ႈလၢၼ်ပီႈၼွင်ႉတႆး ႁဝ်းၶႃႈၵေႃႈ တေဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇပူႇတေႃႇၼၢႆး တေႃႇယႃႇတိၵႃႇမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆး သေလီတေႃႇၵၼ်။ ၵူၺ်းၼႃႇဝႃႈ ၵူၼ်းႁဝ်း ပေႃးဢမ်ႇမေႃလိၵ်ႈမေႃလၢႆး ဢမ်ႇမီးတၢင်းယဵၼ်ငႄႈ ဢမ်ႇပွင်ႇလႅင်းလႅင်း ၼႂ်းတၢင်းပဵၼ်ပေႃႈပဵၼ်မႄႈၵူၼ်း ပဵၼ်လုၵ်ႈၵူၼ်း ၸႃႉၸိူဝ်းၼႆႉ ဢလူဝ်း ၵႆႉဝႃႈႁင်းၵၼ် ၵႆႉလႃႇထႃႉႁင်းၵၼ် ၵဝ်ပဵၼ်ပီႈမၼ်းဢမ်ႇႁၵ်ႉၵဝ် ၵဝ်ပဵၼ်ၼွင်ႉမၼ်းဢမ်ႇႁၵ်ႉၵဝ် ၵဝ်ပဵၼ်ပေႃႈမႄႈမၼ်းဢမ်ႇႁၵ်ႉၵဝ် ၵဝ်ပဵၼ်လုၵ်ႈဢမ်ႇႁၵ်ႉၵဝ် ပႂ်ႉထႃႈႁႂ်ႈပိူၼ်ႈမႃးၸွႆႈထႅမ်မဵဝ်းလဵဝ်သေလႄႈ တုၵ်ႉတႃတူဝ်ၸဝ်ႈၵဝ်ႇ ဢမ်ႇတူင်ႉဢမ်ႇၼိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ယူႇလူင်ၵိၼ်လၢႆ ယူႇလၢႆၵိၼ်လူင် ထူၺ်ႈၸႂ်ပႅတ်ႈလၢႆလၢႆ ၵႂႃႇပဵၼ်ဝၼ်းဝၼ်းၼင်ႇၼၼ် ဢမ်ႇၶႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈတူၵ်းယူႇၼႂ်းသၽႃႇဝၼင်ႇၼၼ် ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်တၢင်းၵၢပ်ႈပၢၼ်လွတ်ႈလႅဝ်း တၢင်းဝူၼ်ႉတၢင်းႁဵတ်းတၢင်းသၢင်ႈပွင် တူဝ်ၽႂ်ၸႂ်မၼ်းယဝ်ႉ ပဵၼ်ၼင်ႇၼႆၶႃႈၼေႃႈ။ ၸိူဝ်းၸႃႉတူၵ်းယူႇပႃႈတႂ်ႈ ၶုၼ်တီႈဢမ်ႇမီးၽြႃးတြႃးသင်ႇၶႃႇၵေႃႈ ဢေးလူၼႃႇၶႃႈ ၵူၺ်းၼႃႇ ဢမ်ႇၸၢင်ႈႁဵတ်းႁိုဝ်ၼႆလႄႈ ႁဝ်းယူႇယၢၼ်ၵႆၵၼ် မွင်တီႈမွင်တၢင်းၼေႃႈ ၺႃးၶုၼ်ပေႉၵိၼ် ပိူၼ်ႈတေၽုၵ်ႇတေသွမ်ႈၵေႃႈ လိုပ်ႈလမ်းပႅတ်ႈ ထိုင်ၶွင်ယၢမ်းမီးၶဝ်ႈမႃးယဝ်ႉ သမ်ႉမႃးၸွၼ်ၵိၼ်ၵူၼ်းဝၢၼ်ႈၵူၼ်းမိူင်း မႃးၶီႇၼဵၵ်းတဵၵ်းတဵင် ဢဝ်လၢၵ်ႈၼၢၵ်ႈမႃးငႃႇဢဝ် ဢုၵ်ႉၸႃႇပိၵ်ႉၸေး ငႃႇဢဝ်ဢုၵ်ႉၸႃႇပိၵ်ႉၸေးမဝ်ၵႃး ငႃႇဢဝ်ၽႅဝ်ၽူဝ် ငႃႇဢဝ်ၽႅဝ်မေး ၸိူင်ႉၼင်ႇၼႆၵေႃႈမီးလူးၼေႃႈ။ ဢမ်ႇၼႆႉ ဢမ်ႇလႆႈဝႃႈႁင်းၽႂ်ၼေႃႈ ပီႈၼွင်ႉတႆးႁဝ်း ပွင်ႇၸႂ်လီၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈၵျွၵ်းၶမ်း လႆႈတႆႇၶူဝ် လႆႈတႃႇၶိုၼ်ႈၵိူၼ်ႇပူၼ်ႉ တၢင်းတုၵ်ႉၶယၢပ်ႇၵိၼ်း ဢမ်ႇလႆႈယူႇပႃႈတႂ်ႈၶုၼ် ၸိူဝ်းၸႃႉ ပိူၼ်ႈမီးတၢင်းမဵတ်ႉတႃႇ မီးၽြႃးတြႃးသင်ႇၶႃႇယဝ်ႉၵေႃႈ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼမ်ႉၵႂၢမ်း တီႈလႆႈလွမ်မုၼ်တူၼ်ႈၸႂ် တဵင်ႈငဝ်းၶဝ်ႈၼႃႈလီၵွင်မွင်းယၢမ်းမႃး တီႈလႆႈတုၵ်းယွၼ်းၵၼ်မႃး ပေႃးၸေးလေး ၶႂ်ႈထွမ်ႇၵုင်ႇၵူၼ်းမုၼ်ငဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်းဢေႃႈ ပိုတ်ႇၽုၺ်ႇပၼ်ယဝ်ႉ။ လၢႆးႁႆႈၵွင်မွင်းတႆး ပိုတ်ႇၽုၺ်ႇပၼ်ယဝ်ႉ။ ပၢႆပေႃးၼမ်ႉၵႂၢမ်းပုၵ်ႉတီႈၼိုင်ႈ ၶွင်မႄႈထဝ်ႈၼၢင်း ၼၢင်းသႅင်လိုၼ်းၶမ်း ၵေႃႇႁွင်ႉၶႃႈ ၼၢင်းမုၼ်းမိူင်းၼႆႉ ၸႃႉၸိူဝ်းၼႆႉ ၼႂ်းၵၢပ်ႈပၢၼ်ၼၼ်ႉ မိူဝ်ႈလဵဝ်ပိူၼ်ႈပဵၼ်မႄႈထဝ်ႈၵၼ်သဵင်ႈဢဝ်ဝႃႈ ၸႃႉၸိူဝ်းၼႆႉ ဢမ်ႇဝႃႈၼၢင်းမုၼ်းမိူင်း ၼၢင်းသႅင်လိုၼ်းၶမ်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ ၼႂ်းၵၢပ်ႈပၢၼ်ၼၼ်ႉ မိူဝ်ႈလဵဝ်ပိူၼ်ႈၵေႃႈလဵင်ႉလၢၼ်ၵၼ်သဵင်ႈဢဝ်ဝႃႈ ပိူၼ်ႈပဵၼ်မႄႈထဝ်ႈတင်းသဵင်ႈ ၸိုဝ်ႈၵႂၢမ်းဝႃႈ ၼိုင်ႈဢမ်ႇပေႃးသွင် ပၢၼ်ပဵၼ်ၵူၼ်းၶႃႈ ယိင်းလႄႈၸၢႆး ၸၢႆးလႄႈယိင်း ၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉၵေႃႈယဝ်ႉ ပေႃးဢမ်ႇမီးၽြႃးတြႃးသင်ႇၶႃႇ ဢမ်ႇမီးတၢင်းယဵၼ်ငႄႈ ၵႄႈၵၢင်ၵမ်ႇၽႃႇလေႃးၵ ဢမ်ႇႁူႉတၢင်းလီလႄႈတၢင်းၵျႃႉ ဢမ်ႇႁူႉၸၵ်းၵႅတ်ႇလႅၼ် တၼ်ႇႁႃႇၵိလေႇသႃႇယဝ်ႉ မီးမေးယဝ်ႉၼိုင်ႈၵေႃႉဢမ်ႇပေႃး မၼ်းတေၶႂ်ႈႁႆႈထႅင်ႈ ဢွၵ်ႇႁိူၼ်းၵႂႃႇၵေႃႈပဵၼ်မၢဝ်ႇဝႃႈ မီးၽူဝ်ၼိုင်ႈၵေႃႉဢမ်ႇပေႃး ဢွၵ်ႇႁိူၼ်းၵႂႃႇၵေႃႈပဵၼ်သၢဝ်ထႅင်ႈဝႃႈ လုပ်ႈတူၺ်းၵူၼ်ႈမၼ်းမီးႁၢင် ဢဝ်ႁႆႈသဵင်ႈဝႃႈ မၼ်းပဵၼ်ၼင်ႇၼႆၶႃႈ။ မၼ်းႁဵတ်းႁႂ်ႈၵႂၢမ်းပုၵ်ႉၼႆႉ လႆႈၶပ်ႉၶၢၼ်ဢွၵ်ႇမႃးပဵၼ်လင်ႇၵႃႇၵပျႃး ၼိုင်ႈဢမ်ႇပေႃးသွင် ပဵၼ်ၼင်ႇၼႆၶႃႈ။ လေႃႇမုၼ်တူၼ်ႈၸႂ်ပၼ်တီႈၼႆႈၵွၼ်ႇ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေႁူႉၸၵ်းယိူၼ်ႉၵၼ်ႈတေႃႇၵၼ် သေႃႇသူၼ်းတေႃႇၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပဵၼ်ၼႃႈႁိူၼ်းတႃယေး လႆႈပဵၼ်ၶိင်းသထေးၼၢႆးသထေး ၽူဝ်မေးယူႇၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတၼ်းၵႂႃႇၼႃႈ။ ပၢၼ်ၵူၼ်းႁဝ်းၶႃႈ လႆႈႁဵတ်းဢၢင်ႈသၢင်ႈပွင်ဝႆႉ ၸဵမ်ဢၼ်တႃႇၼ ၸဵမ်ဢၼ်သီႇလ ၸဵမ်ဢၼ်ၽႃႇဝၼႃႇ တႃႇႁဝ်းၶႃႈႁဵတ်းဢၢင်ႈသၢင်ႈပွင်ဝႆႉ ၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈတေလႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီၸွမ်းၵၼ်။ ၸေႇတၼႃႇ ဢမ်ႇလႆႈဝႃႈႁင်းၽႂ် တူၺ်းဢဝ်ၶႃႈ ၸိူဝ်းၸႃႉဢမ်ႇမေႃၵႅတ်ႇလႅၼ် တၼ်ႇႁႃႇၵိလေႇသႃႇ ၵႂႃႇယႃႉၽႅဝ်ၸဝ်ႈသင်ႇၶႃႇ ၸဝ်ႈသင်ႇၶႃႇၵေႃႈ ယႃႉၽႅဝ်ၼႃႈႁိူၼ်းၶွင်တၵႃႇ ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ သႃႇသၼႃႇတူၵ်းၶိုင်ႈၵၢင် ၵူၼ်းႁူဝ်ႁၢင်လႆႈမႄးလဝ်ႈ ဢူဝ်ႈ မၼ်းတႄႉလူးၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢၼ်ၼႆႉၵေႃႈ တႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ် ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး ပဵၼ်မၢဝ်ႇပဵၼ်သၢဝ်ၵေႃႈယဝ်ႉ တိုၵ်ႉပဵၼ်ၸူႉႁၵ်ႉၵၼ်ၵေႃႈယဝ်ႉ တိုၵ်ႉပဵၼ်ၼႃႈႁိူၼ်းၵေႃႈယဝ်ႉ လႆႈႁူႉဝႃႈ ဢထိပ်ႉပႄႇတီႈပွင်ႇ ၼႂ်းပၢၼ်ဢွၼ်ၵေႃႈ ယၢမ်ႈၵိူတ်ႇၶိုၼ်ႈမႃးယဝ်ႉ လွင်ႈၸႃႉၸိူဝ်းၼႆႉ။ ပေႃးၸိူင်ႉၼင်ႇၼၼ် မေႃၵႅတ်ႇလႅၼ်ၼေႃႈ လေႃးၽမီးတၢၼ်ႇလႂ် ႁဝ်းၵေႃႈဢဝ်ပိင်ႇၺႃႇၺၢၼ်ႇ တၢင်းႁူႉတၢင်းမေႃတၢင်းလႅတ်းႁဝ်း ဢဝ်မႃးတႅၵ်ႇတႅင်ႇၼိူင်းဝႃႈ လေႃးၽႁဝ်းတၢၼ်ႇၼႆႉ ပိင်ႇၺႃႇၺၢၼ်ႇႁဝ်း ၸွင်ႇတေႁဵတ်းလႆႈ ၼၼ်ႉၼေႃႈၼေႃႈ။ ယႃႇပေႁႂ်ႈလႆႈမႃးသေႃႇသူၼ်း ၸၵ်းၸုင်ဢဝ်ပီႈၼွင်ႉတႆး လႆႈၵႂႃႇတူၵ်းငရၢႆးမိူင်းၵူၼ်းၵၼ် ဢမ်ႇၶႂ်ႈပဵၼ်ၶႃႈ။ လူမ်မူၼ်ႈတူၼ်ႈၸႂ်ပၼ် ဢဝ်တၢင်းႁူႉတၢင်းမေႃ တၢင်းၶႅၼ်ႇလူင်ႉလႅၼ်ႇ ယိပ်းယိုၼ်ႈသူင်ႇပၼ် လုၵ်ႈလၢၼ်ပီႈၼွင်ႉတႆးၶႃႈ။ ၸိူဝ်းၸမ်ႉပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ပုၵ်ႈတေႃႇႁူဝ် ဝၼ်းပုတ်ႉ တီႈ 13 ဢေႃႈ ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 9 လွင်ႈ 4 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆး လႄႈ မိူင်းထႆး ထႅင်ႈဝၼ်းၼိုင်ႈၶႃႈ။ လိူၼ် 9 ပဵၼ်လိူၼ်ၵိၵ်ႈဢေႃႈ ပေႃးလပ်းတေလႆႈလပ်းၵူပ်ႉၶႃႈ။ တေၵႂႃႇလပ်းႁူပ်ႉထူပ်းထိုင်ၺႃး ၼႂ်းဝၼ်းၸၼေႇ ဝၼ်းသဝ် တီႈ 23 တေပဵၼ်လိူၼ် 9 လွင်ႈ 14 ၶမ်ႈ လပ်းၵူပ်ႉ ၵူပ်ႉ 14 ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆး ၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ၸိူဝ်းၸႃႉၼွင်ႇတႃႉမႆႈၸႂ်ၸွမ်းၼႃႈ တူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းႁဝ်းၼႄႇ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီၼႄႇ ၸိူဝ်းၸႃႉလႆႈၵိၼ်ၶဝ်ႈႁူမ်ႈၽိူၼ် တူၺ်းလိူၼ်ႁူမ်ႈႁူၺ်ႇ ဝေႇမဵတ်ႉတႃႇႁူမ်ႈႁွင်ႈ ၵၢင်ၸွင်ႇႁူမ်ႈလူင် ယၢမ်ႈသူင်ႇတၢင်းႁၵ်ႉတၢင်းပႅင်းတေႃႇၵၼ် ႁႄႇလူဝ်ႇ ႁၼ်ၶဝ်မိူဝ်ႈလဵဝ်ၼႆႉ ၶဝ်တုၵ်ႉၶယၢပ်ႇၵိၼ်းၼႃႇၼေႃႈ။ ၽူဝ်ပၢႆႈပႅတ်ႈမေး မေးပၢႆႈပႅတ်ႈၽူဝ်ဝႃႈ ဢူဝ်ႈလူဝ်ႇ ၽူဝ်ၵေႃႈပၢႆႈပႅတ်ႈမေးထႅင်ႈ လုၵ်ႈၵေႃႈတိုၵ်ႉမၢၼ်းတဵမ်တွင်ႉယူႇ လုၵ်ႈၵေႃႈမီးၽႅင်ပဵၼ်သီႇႁႃႈၵေႃႉ ၸႃႉၸိူဝ်းၼႆႉ လီဢီးလူၶဝ်ၼႃႇ။ တႃႇတီႈတေတႆႈလွႆး ၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၼၼ်ႉၵေႃႈ ယွၼ်းႁႂ်ႈလႆႈပဵၼ် ၼႂ်းဝၼ်းလိူၼ် 9 လပ်း ၸၼေႇ ဝၼ်းသဝ် တီႈ 23 တီႈၼွင်ႇတႃႉမႆႈၸႂ်ၸွမ်းၼႃႈ ၸိူဝ်းၸႃႉၵိူတ်ႇပီမႃႉၶမ်ႈ ၼႂ်းပီၵေႃးၸႃႉ 1387 ၶု ပီငူးဢွၼ်ႇ ၵေႃႉၵိူတ်ႇပီမူဝ် ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ယဝ်ႉၵေႃႈ ၵူၼ်းဝၼ်းဢၢင်ႇၵႃႇလႄႈ ၸၼေႇ ဝၼ်းၵၢၼ်းလႄႈ ဝၼ်းသဝ် သတိလွင်ႈၽေးၶိူင်ႈၸၢၵ်ႈ ႁဝ်းယူႇၸွမ်းၶိူင်ႈၸၢၵ်ႈ ယူႇတႃႇသေႇၼႂ်းၼႃႈၵၢၼ် ၸႃႉၸိူဝ်းၼႆႉ သတိၼေႃႈ ၵမ်းႁိပ်ႇသႂ်ႇမိုဝ်းႁဝ်းဝႃႈ ၵမ်းလႆႈတႅပ်းၼိဝ်ႉတိၼ်ၼိဝ်ႉမိုဝ်းဝႃႈ ၵမ်းလႆႈတႅပ်းဢၼ်ၼၼ်ႉဢၼ်ၼႆႉ ႁဝ်းလႆႈသုမ်းၵိရိယႃႇတၢင်းပဵၼ်ၵူၼ်းႁဝ်း။ မၢင်ၵေႃႉဢမ်ႇလႆႈသုမ်းသၢႆၸႂ် ၵူၺ်းၼႃႇဝႃႈ လႆႈသုမ်းၵိရိယႃႇတၢင်းပဵၼ်ၵူၼ်း သုမ်းႁူသုမ်းတႃ သုမ်းၶႅၼ်သုမ်းၶႃ ၸႃႉၸိူဝ်းၼႆႉ ဢမ်ႇၶႂ်ႈပဵၼ် ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ႁဝ်းတေဢမ်ႇလႆႈယူႇၼႂ်းၵႄႈၵၢင်တၢင်းလူႉသုမ်း လွင်ႈၼႆႉၼႆလႄႈ ထိုင်ႁႂ်ႈပီႈၼွင်ႉတႆး လႆႈၵူဝ်းၵႂၢႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ၼႂ်းဝၼ်းလိူၼ်လပ်းၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ပွၵ်ႈတေႃႇႁူးဝၼ်းပုတ်ႉဢၼ်ဝႃႈၼၼ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်ႁႂ်ႈမီးပွႆး မႃႇသႃႇပၢင်သွမ်း ၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႈတေႃႇႁူးၶိူဝ်းတႆး ပိူၼ်ႈလႄႉၵၼ်ၶႃႈ။ ပၢႆပေႃးမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၼမ်ႉၶႃႈ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၶုတ်းၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ ၽီၵိၼ်ၸၢင်ႉဢေႃႈ ဢမ်ႇလီတေၸႃႉ သိုဝ်ႉၸၢင်ႉမႃးလဵင်ႉ ၼႂ်းဝၼ်းမိူဝ်ႈၼႆႉၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ ပႆပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉဢေႃႈ ၵွပ်ႈပိူဝ်ႈဝႃႈ ၶိတ်ႉ တၢင်းႁိူင်း ပိုင်ႈသႂ်ႇၽြႃးတီႈသႅင်ၶိတ်ႉ တူၵ်းသႂ်ႇၼၢင်းပၢတ်ႈႁႃႈ ပဵၼ်ၼၢင်းပၢတ်ႈသျႃး ၶႅမ်ႉလီၼႃႇ။ ၶိင်ႇၼႃႇလီ ၵွင်းမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼၢင်းပၢတ်ႈ 27 ပွင်လေႃးၵၼ် ပဵၼ်ၼၢင်းပၢတ်ႈ 9 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ။ ယုၵ်ႉ ၸိုဝ်ႈဝႃႈ သိၵ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇ ပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶူဝ်းၵုၼ်ႇဢၼ်လႂ် မၼ်းပေႃးၶႂ်ႈၶၢႆလီ ဢဝ်တူင်ႉဢဝ်ၼိုင် ၶိုင်ပွင်ၶပ်ႉၶၢႆႉတီႈ ၶႅမ်ႉၼႃႇမိူဝ်ႈၼႆႉ ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇ ၶွၼ်ႇၵေႃႈမႃး တႃႇဝုၼ်ႇပုၼ်ႈၽွၼ်း ၵဵဝ်ႇၸႃႉလွင်ႈၽုၵ်ႇလွင်ႈသွမ်ႈ မိူဝ်ႈၼႆႉ ဢဝ်မွၵ်ႇဢဝ်လူင်ၶႅမ်ႉၼႃႇ ၸဝ်ႈၶွင်သူၼ်မွၵ်ႇ ၼႂ်းတိုၵ်ႉၼႂ်းလွၵ်း ၼႂ်းႁႆႈၼႂ်းသူၼ် ၽုၵ်ႇသွမ်ႈ တေၸႃႉတီႈၽဵဝ်ႈ တေၸႃႉ ၸမ်တေၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈတႃႇသေႇၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ တိမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႈ ၵူဝ်းၵၢႆႇဝႆႉတီႈသုင်ၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သိူဝ်ႈၵူၼ်မၢၵ်ႇႁူ ၶႅပ်းတိၼ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ၸိူဝ်းၸႃႉၵူဝ်းၵၢႆႇ ၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉ ပွၵ်ႈတႃႇႁူႉ ဝၼ်းပုတ်ႉ တီႈ 13 လိူၼ် 9 လွင်ႈ 4 ၶမ်ႈ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵၢႆႇ ၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၼႆႉၶႃႈ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်းပူႇၸေႃႇ ၶွင်တႄႉတႄႉ မႃးၵူဝ်းၵၢႆႇ ၽႆးၸပ်းတဵၼ်းတႆႈ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇၵူဝ်းၵၢႆႇလႆႈ။ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေႉၸုင်ႇယဝ်ႉၶႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်။ ၸိူဝ်းၸႃႉဢဵၼ်ဢၼ်တီႈတေလႆႈၶႆႈလႆႈလူႇ ၽြႃးပဵၼ်ၸဝ်ႈ တင်းၽူဝ်တင်းမေး ၼႃႈႁိူၼ်းတႃယေး တေၽိတ်ႈပၢင်းမႃးၵူဝ်းၵၢႆႇ တီႈႁိူၼ်းတီႈယေး ၽူဝ်မေးတေလႆႈပဵၼ်ၸဝ်ႈတႃႇၼ လူႇသၢင်ႈၵၢၼ်း လူႇသၢင်ႈပႅင် လူႇသၢင်ႈၵၢၼ်းၵမ်ဝႃႇ တႃႇတီႈတေလႆႈလူႇသၢင်ႈၵၢၼ်း ပွႆးၵထိင်ႇ ဝၢႆးဢွၵ်ႇဝႃႇ ၶႅမ်ႉၼႃႇၶႃႈ တီႈဝဵင်းၵုမ်ၵၢမ် မီးဝႆႉပၼ်ၸေႉၸုင်ႇယဝ်ႉ။ ပီႈၼွင်ႉတၢင်းသၼ်ပူရေး ၼွင်ၵႅဝ်ႈ ႁၢင်လူင် ၵႂႃႇပူႇၸေႃႇၵူဝ်းၵၢႆႇ ၶွင်တႄႉတႄႉလႆႈ တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်ႇ ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး တီႈသႅင်ႇပိူၼ်ႈမီးၶူဝ်းလူႇၼၼ်ႉ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ တေမီးလိၵ်ႈတႆးယူႇတီႈၼႃႈသႅင်ႇၼၼ်ႉ ၶဝ်ႈၵႂႃႇတီႈၼၼ်ႈၵမ်းလဵဝ်ၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း ပူႇၸေႃႇၵူဝ်းၵၢႆႇလႆႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း တၢင်းမႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း တၢင်းၸွမ်တွင်း ၵႂႃႇပူႇၸေႃႇတီႈမႂ်ႇၼေႃႈ ၵႂႃႇတီႈသႅင်ႇသီႇတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်ႇၼိူဝ် ဝၢႆႇၼႃႈၵႂႃႇတၢင်းဢွၵ်ႇ သႅင်ႇသီႇတႃႇၽွၼ်း မႄႈတိမ် ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉ ၵႂႃႇပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃ သေးယုင်ႇႁွတ်ႇ ႁူဝ်ၵိဝ်ႉႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႂ်းတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းဝၼ်း ပွၵ်ႈတႃႇႁူႉဝၼ်းပုတ်ႉ ဢလူဝ်ႇလူဝ်ႇ ပီၼႆႉပဵၼ်ၽူႈမီးၵၢမ်ႇၸတႃႇ ဝႃႇသၼႃႇတီႈလီ တေတၢင်ႇတေၶႂၢၵ်ႈ တၢင်းမၢၵ်ႈမီးၸီးပွႆးယေး ၽူဝ်မေး တေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶႅမ်ႉၼႃႇၶႃႈ။ ၵူၼ်းပွၵ်ႈတႃႇႁူႉဝၼ်းပုတ်ႉ ၼႂ်းၽွင်းယၢမ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉၼေႃႈ။ ၵူၺ်းၼႃႇဝႃႈ တႃႇတီႈတေသိုဝ်ႉလူတ်ႉလႃႇၵႃႈၶီႇ ထူင်ပႅၵ်ႉ တိူၵ်ႈပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ပွၵ်ႈတႃႇႁူႉဝၼ်းပုတ်ႉ ပိူၼ်ႈၽႄပဵၼ်သွင်ၶိင်ႇ ၸိူဝ်းၸႃႉၵိူတ်ႇၺႃး ပွၵ်ႈတႃႇႁူႉဝၼ်းပုတ်ႉ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပိူၼ်ႈႁွင်ႉဝႃႈ ပွၵ်ႈတႃႇႁူႉၵၢင်ဝၼ်း။ သီပိူၼ်ႈလႄႇၵၼ်ငိူင်ႉဝႄႈ သီၶွင်ႇလႄႈ ပိူင်မၢၵ်ႇၸွၵ်း ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်ႇသွင်ၸႂ် သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ႇထဝ်ႈ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၼမ်လိူင်ႇၸွမ်းမႃး ပိူၼ်ႈၵဵဝ်ႇၸႃး သုင်ႇသွင်ၸႂ် သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ ပိူၼ်ႈလႄႇၵၼ်သုင်ႇသွင်ၸႂ် သီၶၢဝ် သီလမ် သီၶဵဝ် သီလိူင်ၼုမ်ႇ သီလိူင်ထဝ်ႈ လႆႈသဵင်ႈၶႃႈ ပွၵ်ႈတႃႇႁူႉဝၼ်းပုတ်ႉၵၢင်ဝၼ်း။ ၵူၺ်းၼႃႇဝႃႈ ပေႃးၵိူတ်ႇၺႃးဝၼ်းပွၵ်ႈတႃႇႁူႉဝၼ်းပုတ်ႉ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၶွင်ဝၼ်းပွၵ်ႈတႃႇႁူႉဝၼ်းပုတ်ႉၼၼ်ႉ လွင်ႈသီပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်ႇသွင်ၸႂ် သီပိူင်မၢၵ်ႇၸွၵ်းလႄႈသီၶမ်း ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တူဝ်းတွၼ်းၵႂႃႇၼႃႈ ပိူၼ်ႈလႄႉၵၼ် သုင်ႇသွင်ႇၸႃႇ သီလႅင် သီၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း တေၼမ်လိူင်ႇၸွမ်းမႃး။ လႄႉၵၼ် သုင်ႇသွင်ႇၸႃႇ သီလမ် သီမူၼ်ႇထွမ်ႇ မူၼ်ႇၼုမ်ႇ ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ။ လႄႉၵၼ် သုင်ႇသွင်ႇၸႃႇ သီၶွင် သီၵမ်ႇထဝ်ႈ သီသွမ်ႇထဝ်ႈ သွမ်ႇၼုမ်ႇ ၵၢမ်ႇၸတႃႇ ဝႃႇသၼႃႇ ၵူၼ်းပွၵ်ႈတေႃႇႁူး ၵၢင်ၶိုၼ်းယႃႇႁူး ပဵၼ်တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆး။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈမႄႈတႅင်ၼေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃႉလႆး ၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃႉလႆး ႁိမ်းၸဝ်ႈမိူင်းမႄႈမႃႉလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ၸရိယႃး သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး လုၵ်ႉၵဵင်းမႆႇ ၵႂႃႇၵဵင်းလၢဝ် ဝၢႆႇၼႃႈၵႂႃႇတၢင်းၵဵင်းလၢဝ် ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ယူႇၽၢႆႇသၢႆႉမိုဝ်းႁဝ်းၶႃႈ ၸရိယႃး သိင်ႇၵိူဝ်ႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၼေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႉၼွၵ်ႈၶၢႆႉၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႉၼႂ်း။ မႄႈဢၢႆ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပႆႇၽေႃႈ ၵူၼ်းပွၵ်ႈတေႃႇႁူး ၵၢင်ဝၼ်း ပုတ်းၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတေႃႇႁူးၵၢင်ၶိုၼ်း ဝၼ်းယႃႇႁူးၼေႃႈ။ ၵူၼ်းယႃႇႁူး ပွၵ်ႈတေႃႇႁူးၵၢင်ၶိုၼ်း ၵႂႃႇသိုဝ်ႉၸူၵ်ႈလၢပ်ႈ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်။ ယဝ်ႉၵေႃႈ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတေႃႇႁူးၵၢင်ဝၼ်း။ ပွၵ်ႈတေႃႇႁူးလႄႈ ပွၵ်ႈတေႃႇႁူး ၵၢင်ဝၼ်းလႄႈၵၢင်ၶိုၼ်း ၶိုၼ်ႈမႃးပဵၼ်ယၢၼ်သူႇၵၼ် ဢမ်ႇလီပွင်လေႃး ဢလၢင်းၵၼ် ဢမ်ႇလီပွင်လေႃး သိုဝ်ႉၸူၵ်ႈလၢပ်ႈတေႃႇၵၼ် မၼ်းပဵၼ်ပုၼ်ႈၽွၼ်းလီၶႃႈၼေႃႈ။ ဢၼ်ၼႆႉပဵၼ်တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈလူး တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး လႆႈဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၵမ်းတေမႃး သိုပ်ႇၽတ်းႁေႃး သပ်းလႅင်းၼႄပၼ်ထႅင်ႈၶႃႈ။ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈပေႃႈ။ ဢေႃႈ ဝႃႈႁိုဝ်။ ဝၼ်းတႆးဢဝ်ၸူၵ်ႈဢဝ်လၢပ်ႈၼႆႉ ဝၼ်းလႂ်လီၶႃႈပေႃႈ။ သွၵ်ႈၵျႃႇ ဝၼ်းသုၵ်း တီႈ 15 လိူၼ် 9 လွင်ႈ 6 ၶမ်ႈ လုၵ်ႈ ၶႅမ်ႉၼႃႇၼေႃႈ။ ဢေႃႈ 15 ၶႃႈၼေႃႈ ပေႃႈၼေႃႈ။ ဢေႃႈၶႃႈ လုၵ်ႈၵေႃႈ ပုၵ်ႈၸေႃႇမႃးဝႆႉဢဝ်ၼႄႇ။ ဢေႃႈ ပုၵ်ႈၸေႃႇမႃး တႃႇလိူၼ်ၼႆႉ ႁႂ်ႈလိူၼ်ၼႃႈယဝ်ႉၶႃႈ။ တီႈဝဵင်းၵုမ်ၵၢမ်ၼႄႇ လုၵ်ႈတႃႉ။ ဢေႃႈၶႃႈ ဢေႃႈၶႃႈ မႅၼ်ႈယဝ်ႉၶႃႈ။ ယိၼ်းလီ ယူႇလီ မၢၵ်ႈမီး သူးတွင်းတိူင်ႇၼႃႈ လုၵ်ႈၼႃႈ။ ဢေႃႈၶႃႈ။ မႂ်ႇသုင် မႂ်ႇသုင်ၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈ။ ဢေႃႈ ယွၼ်းထၢမ်ပေႃႈ။ ဢေႃႈၶႃႈ။ ဝၼ်းထီႉ 20 ႁဝ်းၶႃႈ တေယူႇတေၵိၼ် တွင်ႈလႆႈပေႃႈ။ လိူၼ်တေမႃးႁႃႉၼႄႇ။ ဢေႃႈ လိူၼ်ၼႆႉပေႃႈ။ လိူၼ်ၼႆႉ ဝၼ်းထီႉ 20 ၼႆႉၶႃႈၼႄႇ။ ၵူၼ်းဝၼ်းဢီႈသင်ၶႃႈလႃႇ၊ ၵူၼ်းဝၼ်းဢီႈသင်။ ဢေႃႈ ၶႃႈပဵၼ်ၵူၼ်းတၼင်းလႃႇပေႃႈ။ တၼင်းလႃႇ ဝၼ်းၸၼ် ဝၼ်းဢၼ်ၼႆႉ လႆႈၶႃႈ။ လႆႈ ဝၼ်းၼၼ်ႉလႆႈၶႃႈ။ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၼေႃႈ။ ဢေႃႈၶႃႈ။ လုၵ်ႈမၢဝ်ႇၶဝ် သမ်ႉပဵၼ်သွၵ်ႈၸႃႇပေႃႈ။ လႆႈ လႆႈ ဝၼ်းၼၼ်ႉလႆႈၶႃႈ။ ဢမ်ႇၸႂ်ႈဝၼ်းပႅတ်ႈ ပဵၼ်ဝၼ်းထုၼ်းၼေႃႈ။ ပဵၼ်ဝၼ်းၵဝ်ႈၵွင် ၶိုင်ပွင်လႆႈ ပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉ ထီႉ 20 လိူၼ် 9 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈၼႃႈ။ ဢေႃႈ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ ဢေႃႈၶႃႈ။ ယူႇတၢင်းလႂ်ၶႃႈလႃႇၼႆႉ။ ဢေႃႈ ယူႇၸႆးပရႃႇၵၢၼ်ႇၼႃႇပေႃႈ။ ဢေႃႈ ၸႆးပရႃႇၵၢၼ်ႇ ၵႂႃႇပုၵ်ႈၸေႃႇတဵၼ်းတီႈလႂ် ပီႈၼွင်ႉၸႆးပရႃႇၵၢၼ်ႇ။ ဢေႃႈ ပုၵ်ႈၸေႃႇၼမ်ႉမေႃႇသဝႃးပေႃႈ။ ၼၼ်ႉၼႃႇ ၶွင်တႄႉတႄႉ ယူႇတီႈပုၼ်ႉၼႃႈ။ ဢေႃႈၶႃႈ။ ၸႃႇတိမိူင်းလႂ်။ ပုၵ်ႈၸေႃႇၶႃႈ ပေႃႈ လဵၼ်ႈပေႃႈ ပေႃႈပိူၼ်ႈ ပေႃႈၶဝ် ပေႃႈထဝ်ႈသွင်ၵေႃႉ ဢူၼ်းတၢင်းၵေႃႈ ၶဝ်ၵေႃႈ သႃႇၸူဝ်ႈ လဵၼ်ႈၼမ်ႉမေႃႇၼၼ်ႉၼေႃႈပေႃႈ။ လီ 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 ၵူဝ်းၵႆႇတႆႈ ၸေႇၸေႇမေးမေး တင်းၽူဝ်တင်းမေး ၽွမ်ႉၽဵင်ႇၽွမ်ႉႁူမ်ႈၵၼ်လႆႈ ၵူဝ်းၵႆႇၶွင်တႄႉတႄႉၼေႃႈ။ ဢေႃႈၶႃႈ ပေႃႈ။ ၸႃႇတိမိူင်းလႂ်ၶႃႈလႃႇၼႆႉ ၸႃႇတိမိူင်း ၶႃႈ ၸႃႇတိမိူင်း ႁိမ်းတၢင်ႉယၢၼ်းၼႃႇပေႃႈ တၢင်ႉသိူဝ်။ ဢေႃႈ ပီႈၼွင်ႉတၢင်ႉယၢၼ်းပုၼ်ႉၼေႃႈ။ ဢေႃႈ မိူဝ်ႈလဵဝ် ၶႃႈလူႇတၢင်းၸွမ်းပေႃႈတီႈဢၼ် ၸဝ်ႈၵူႈပီၼၼ်ႉလႃႇ။ ဢေႃႈ ၶဝ်ၵေႃႈ တႅမ်ႈၸိုဝ်ႈၶဝ် ဝဵင်းၵၢင်သိူဝ်ၼၼ်ႉၼႃႇပေႃႈ။ ဢေႃႈ ဝဵင်းၵၢင်သိူဝ် ဝဵင်းမေႃၶူးၼေႃႈ ဝဵင်းမေႃသွၼ်ၼေႃႈ။ ဢေႃႈၶႃႈ။ လီ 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 ႁဵတ်းတေႃႇၵေႃႇမၼ်ႈ ၵုသူဝ်ႇၽွၼ်းလီ တီႈလႆႈႁဵတ်းႁၢင်ႈသၢင်ႈၽွင်မႃး ၵျိူဝ်းၸႃးလွင်ႈလႂ်ၵေႃႈ ႁႂ်ႈဢွင်ႇၼႃႇ ပွင်ႇဝႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၶႃႈၼႃႇ။ ဢေႃႈ ယုမ်ႇယမ်ပေႃး ၶႃႈ ယူႇၵုင်ႇမုၼ်ပေႃး ၵေႃႈမႃးလိုမ်းၵႂႃႇၸူးမၼ်း။ ဢေႃႈၶႃႈ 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 ၶႃႈ ယိၼ်းလီၶႃႈ မႂ်ႇသုင်ၶႃႈ။ ယုမ်ႇယမ်ပေႃးၶႃႈ။ တႃႇတေႁၵ်ႉၽူႈယိင်းၸိူင်ႉၼင်ႇမႂ်း ၼႂ်းၸူဝ်ႈပၢၼ်ၵဝ်ဢမ်ႇဝူၼ်ႉထိုင်ယဝ်ႉ။ ၼိုင်ႈဢမ်ႇပေႃးသွင် သွင်ဢမ်ႇပေႃးသၢမ်သီႇၵေႃႈ ၸႂ်ပေႉမႃးၼမ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်းလူႇလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႇလႅဝ်။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်းလူႇလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႇလႅဝ်။ ယႃႇပေႁႂ်ႈၼွင်ႉၼၢင်းၼမ်ႉတႃလႆ ၼႂ်းဝၼ်းၼိုင်ႈ ပေႃးၼၢင်းၼွင်ႉၶီမႆႈ ၼွင်ႉတေႁူႉထိုင် ၵေႃႉႁၵ်ႉၼၢင်းၼႆႉပဵၼ်ၸၢႆး။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်းလူႇလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႇလႅဝ်။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်းလူႇလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႇလႅဝ်။ ယႃႇပေႁႂ်ႈၼွင်ႉၼၢင်းၼမ်ႉတႃလႆ ၼႂ်းဝၼ်းၼိုင်ႈ ပေႃးၼၢင်းၼွင်ႉၶီမႆႈ ၼွင်ႉတေႁူႉထိုင် ၵေႃႉႁၵ်ႉၼၢင်းၼႆႉပဵၼ်ၸၢႆး။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ ဢေႃႈၶႃႈ ၸူမ်းၸွမ်းၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်းၵေးၸူးယႂ်ႇယႂ်ႇၼမ်ၼမ် တေႃႇပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈတၢင်း ၸိူဝ်းၸႃႉလႆႈၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ်သေလႄႈ လႆႈယိပ်းယိုၼ်ႈသူင်ႇပၼ် ဢဵၼ်ႁႅင်းတၢင်းတူဝ်ၸႂ် တပၢႆဝူၼ်ႉ တေႃႇတၢင်းပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ပီႈႁူႉၼိုင်ႈ ၼွင်ႉႁူႉသွင် လႆႈၵၼ်ၶိုင်ပွင် လွင်ႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ဢၵူႇမႃႇ ပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈၶႃႈ မိူဝ်းပုၵ်ႉၸေႃႇလႆႈတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ဢေႃႈ ၼႂ်းဝဵင်းဝဵင်းႁႅင်းၶႃႈ ပုၵ်ႉၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ဢမ်ႇၼၼ်ႁွင်ႉဝႃႈသႅင်ႇဢဵင်းၽိမ်း ၽယွင်းလပ်းၽွႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မိူဝ်းႁွတ်ႈမိူဝ်းၽႅဝ်ယဝ်ႉၶႃႈ တီႈသႅင်ႇၼွင်ႉၼၢင်းပေႇၼေႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၸေႉၸုင်ႇယဝ်ႉၶႃႈ ၸိူဝ်းၸႃႉလႆႈၵႂႃႇၵၢတ်ႇၵႂႃႇၵျႃႉၵၼ်ၼေႃႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉမိူင်းပၢႆးၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵႄႈၵႃႈ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃၶႃႈ။ ၵႂႃႇၵႂႃႇမႃးမႃး ၵဵင်းမႂ်ႇ မႄႈႁွင်ႈသွၼ် ဝႄႉပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၶႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ၸူမ်းၸွမ်းမႄႈလဵင်ႉမွၵ်ႇၸမ်ပေႇ ပေႃႈလဵင်ႉတၢင်းဝၢၼ်ႈလၵ်းထႆး ႁိူၼ်းၶၢတ်ႈႁဝ်းၶႃႈ တဵမ်ပိၵ်ႉပေႃႈၸေးလေး ဢွၵ်ႇဝႃႇၼႆႉ ဢလူဝ်းလူဝ်း တႃႇၽွင်းယၢမ်း 3 လိူၼ် ဢလူဝ်း ငိုၼ်းၶဝ်ႈမႃးဢွၼ်တၢင်းဝႃႈ ပေႃႈၸေးလေး ၼႆၶႃႈယဝ်ႉ။ ပိူၼ်ႈထိုင်ႁွင်ႉဝႃႈ သိုဝ်ႉၵိၼ်မူတ်း ၵူတ်ႉၵိၼ်ႁိုင်ၶႃႈ။ မွင်ၵေႃႉၵူတ်ႉဢဝ်ငိုၼ်းဢဝ်ၶမ်း ၵူတ်ႉၽူဝ်ၵူတ်ႉမေး ၵူတ်ႉဢုၵ်ႉၸႃႇပိၵ်ႉၸေးပိူၼ်ႈ မိူဝ်ႈလဵဝ်လႆႈၶႃႈ ၼေႃႈ။ မိူဝ်ႈၼႆႉမိူဝ်ႈၽုၵ်ႈ ပႆႇပဵၼ်သင်ၶႃႈ။ ၵူၺ်းၼႃႇဝႃႈ ဢသၢၵ်ႈသၢႆၸႂ် တၢင်းပဵၼ်ယူႇပၢၼ်ပဵၼ်ၵူၼ်း ႁဝ်းဢမ်ႇၸႂ်ႈလႆႈယူႇမိူဝ်ႈၼႆႉမိူဝ်ႈၽုၵ်ႈၵူၺ်းၼေႃႈ။ ၸူမ်းၸွမ်းၶႃႈ ပေႃႈလဵင်ႉမႄႈလဵင်ႉၼေႃႈ။ ႁိူၼ်းၶၢတ်ႈပိူၼ်ႈ တူဝ်တွၼ်းႁဵတ်းၶိုၼ်ႈမႃးထႅင်ႈဝႃႈ ပေႃႈၸေးလေး ၼၼ်ႉၶႃႈယဝ်ႉ။ ပိူၼ်ႈၵူဝ်းၵႂႆႇတႆႈယူႇတႃႇသေႇၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၢႆးဢွၵ်ႇဝႃႇၼႆႉ ဢူဝ်ႈ ပိူၼ်ႈတေမိူဝ်းလႄႇတၢင်းမႄႈႁွင်ႈသွၼ်ၵၼ်တင်းၼမ်လူး။ ပိူၼ်ႈတေမိူဝ်းသုတ်ႇဢၢႆႁွမ်ဢယႃႇၸႃႇ ၼမ်ႉလိၼ်ႁိၼ်ၽႃ တူၺ်းႁူၺ်ႈတူၺ်းလွႆ ၼႂ်းထိူၼ်ႇၼႂ်းၶိူဝ်း ၸူမ်းၸွမ်းၶႃႈ ပေႃႈလဵင်ႉမႄႈလဵင်ႉၼေႃႈ။ ပီႈၼွင်ႉဝဵင်းမိူင်းမႄႈႁွင်ႈသွၼ်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈသွမ်ႈပိူၼ်ႈမေးၽူင်းမိုဝ်းထိုဝ်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မေးၼႃႇလီႇ ၼႂ်းဝဵင်းၶုၼ်ယူမ်း ယဝ်ႉၵေႃႈ ပၢႆပေႃႈ ပီႈၼွင်ႉဝဵင်းလမ်းပၢင်းၼေႃႈ မိူဝ်ႈၽုၵ်ႈတေၵႂႃႇၽိတ်ႈပၢင်းမႃးဝႆႉဢေႃႈ လႆႈၶႃႈ ပုၵ်ႈၸေႃႇမႃးဝႆႉလႆႈ ၵူၺ်းၼႃႇ ပႆႇလီတေဢဝ်ၽႆးၸပ်းတဵၼ်းတႆးၼေႃႈ။ ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵႄႈၵႃႈ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉဢေႃႈ။ တၢင်းႁၢင်ႈၶျတ်းၶႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းႁွင်ႇ မိူင်းထႆးပွတ်းၵၢင်ၶႃႈ ၵၼ်တေႃႇတေႃႇၼေႃႈ။ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၸႃႉၸိူဝ်းၼႆႉ။ ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႈၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆႉၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉလႆႈတွင်ႈထၢမ် ပေႃႈၸေးလေး ၵျႃႇသပတေး ဝၼ်းၽတ်း ႁဝ်းတေဢွၵ်ႇႁိူၼ်းၵႂႃႇ တေလႆႈႁဵတ်းၼင်ႇႁိုဝ်ၶႃႈ။ ႁဝ်းတေဢွၵ်ႇႁိူၼ်းၵႂႃႇ ၵႂႃႇႁႃၵၢၼ်ႁႃငၢၼ်း ၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈ ၵၢတ်ႇလိူၼ် ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင်ၼႆႉ ၸႃႉၸိူဝ်းၼႆႉ ၵွပ်ႈပိူဝ်ႈႁဝ်းယူႇၼႂ်းလေႃးၵီႇယလူး ဢၼ်လႂ်လီၵျႃႉ ႁဝ်းၵေႃႈလူဝ်ႇၵျၢင်ႉလူဝ်ႇၵမ်လူဝ်ႇၼပ်ႉယမ်သေလႄႈ ၼင်ႇႁိုဝ်ႁဝ်းၵႃႈတေႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈၵႂႃႇၼႃႈ ၵွပ်ႈပိူဝ်ႈဝႃႈ ၵိလေႇသႃႇႁဝ်းတိုၵ်ႉမီးယူႇ ၵွပ်ႈပိူဝ်ႈႁဝ်းတိုၵ်ႉယူႇၼႂ်းသၽႃႇဝဝတ်ႉတသင်ႇသရႃႇ ယူႇၵႂႃႇၵိၼ်ၵႂႃႇပၼ်ႇၵႂႃႇပၼ်ႇမႃး မီးၵိူတ်ႇမီးၵႄႇမီးၸဵပ်းမီးတၢႆယူႇ ႁဝ်းဢမ်ႇၸႂ်ႈသဵၼ်ႈတၢင်းတႃႇတီႈတေဢွင်ႇမႅင်ႇ ပႅတ်ႈလႆႈၵူႈသမ်ႇၵူႈလွင်ႈလူး။ မွင်ၵေႃႉတိုၵ်ႉၶႂ်ႈလႆႈၽူဝ်ယူႇလူး၊ မွင်ၵေႃႉတိုၵ်ႉၶႂ်ႈလႆႈမေးယူႇလူး၊ မွင်ၵေႃႉတိုၵ်ႉၶႂ်ႈလႆႈဢုၵ်ႉၸႃႇပိၵ်ႉၸေးယူႇလူး။ မွင်ၵေႃႉပဵၼ်ၽူဝ်ပဵၼ်မေး တိုၵ်ႉၶႂ်ႈမီးၼႃႈႁိူၼ်းတႃယေး တိုၵ်ႉၶႂ်ႈမီးလုၵ်ႈလၢင်းလုၵ်ႈလၢၼ်ယူႇ။ ၼႆႉပိူၼ်ႈႁွင်ႉဝႃႈ ဝတ်ႉတသင်ႇသရႃႇ။ ဢမ်ႇၸႂ်ႈဝႃႈ ႁဝ်းၶႂႃႇသူပ်းတႄႉလၢတ်ႈဢႃႈ ၵဝ်တေဢွင်ႇ ၵဝ်တေပႅတ်ႈၵူႈသမ်ႇၵူႈလွင်ႈ ၵဝ်တေၶိုၼ်ႈမိူင်းၼိပ်ႉပၢၼ်ႇ သူပ်းလၢတ်ႈၸႂ်ဢမ်ႇပဵၼ်ၼင်ႇၼၼ် မီးတင်းၼမ် ဢမ်ႇၶႂ်ႈဝႃႈႁင်းၽႂ် ပီႈၼွင်ႉႁဝ်းၶႃႈၼေႃႈ။ ၵူဝ်လႆႈပဵၼ်ဝၸီႇၵမ်ႇဢပျတ်ႈ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း တေဢွၵ်ႇႁိူၼ်းၵႂႃႇ ၺႃးဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီလမ်သီၵမ်ႇထဝ်ႈ သီသွမ်ႇထဝ်ႈၼေႃႈ။ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း သီၶၢဝ် သီၶွင်ႇ သီလႅင်ၼႄႇ သီၶမ်းၼႄႇ ပိူၵ်ႇမၢၵ်ႇၸွၵ်း သီသွမ်ႇၼုမ်ႇၼႄႇ သီၶဵဝ်မုၼ်ႇထဝ်ႈမုၼ်ႇၼုမ်ႇၼႄႇ ဢလူဝ်းလူဝ်း ၸိူင်ႉၼင်ႇၼႆယဝ်ႉသေလႄႈ ဢွၼ်တၢင်းတီႈပိူၼ်ႈတေဢွၵ်ႇႁိူၼ်းၼေႃႈ ႁဵတ်းႁၢင်ႈယဝ်ႉ ႁၢင်ႈၶိူင်ႈယဝ်ႉ ပိူၼ်ႈၵေႃႈဢဝ်မိုဝ်း ဢဝ်ၵႂႃႇၸမ်သႂ်ႇၶီႈတဝ်ႈမူႉၽႆးဢိတ်းၼိုင်ႈ ဢဝ်မႃးတႃးဢူဝ်ႈမိုဝ်းသွင်ၽၢႆႇ ၸွင်ႇၵွႆၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆး ၺႃးဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႉၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ တႆးဢဝ်ၸုၵ်းဢဝ်လၢပ်ႈဝၼ်းလႂ်လႃႇ ပေႃႈၸေးလေး တႆးဢဝ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 လိူၼ် 9 လွင်ႈ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႉ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉ ႁဝ်းၶႃႈတေတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈ။ ၵၢင်ၼႂ်လႆႈၵၢင်ၶမ်ႈလီၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ မိူၼ်ၼင်ႇပီႈၼွင်ႉမႄႈသၢႆတႃႉ ၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း မႃးပုၵ်ႈၸေႃႇတၢင်းလၢၼ်ႇသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇၵႂႃႇမႃးမႃး ၵဵင်းႁၢႆးၵဵင်းမႆႇ ပုၵ်ႈၸေႃႇလႆႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ် ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈတၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ပၵေႃႇလမ် ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ယႂ်ႇ တၢၼ်ႇလႂ်သေတၢၼ်ႇၼႆၵေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ ထူဝ်းႁႃဢူႈတဵမ်ၸဝ်ႉဢႃႈ ဢူႈ မိူဝ်ႈၼႆႉတႄႉ။ ဢေႃႈ ဝႃႈႁိုဝ်လႃႇလုၵ်ႈ။ မိူဝ်ႈဝၼ်းလိူၼ်မူၼ်းထၢႆးၼႆႉ ၶႃႈလႆႈတႆႈတႄႉၼေႃႈ။ ဢေႃႈၶႃႈ လီ။ တႄႇဝႃႈ ဢူႈတႄႉၶႃႈ ပွႆႇတဝ်ႇတႄႇမိူဝ်ႈဝၼ်းၼၼ်ႉတူဝ်ႈ ၶႃႈၵေႃႈဢမ်ႇမီးဝေးလႃးၵႂႃႇၶႃႈ ဢူႈႁေၵေႃႈ ပေႃးဝႃႈၼႂ်းလိူၼ်ၼၼ်ႉၼႆႉ တေလႆႈတႆႈဢဝ်ပွႆႇၶိုၼ်းတဝ်ႇမိူၼ်တိူမ်းၶႃႈ။ ပေႃးဢမ်ႇသိုဝ်ႉၵေႃႈ တေလႆႈပွႆႇ တေလႆႈႁဵတ်းႁႅင်းလီၶႃႈ ဢူႈ။ တမ်းပႆႇလႆႈပွႆႇႁေပွၵ်ႈၼႆ တဝ်ႇၼၼ်ႉ။ ပႆႇလႆႈပွႆႇႁေပွၵ်ႈၶႃႈ ဢူႈၶႃႈ။ ၵေႃႈလႄႈၵႂႃႇၵၢတ်ႇမိူင်းမႂ်ႇ ႁမ်ႉၽူၼ်ႁမ်ႉတူၵ်းႁေ တၢင်ႇပေႃးႁမ်ႉၼႅတ်ႈႁေၶႃႈၼႆႉ ဢူႈပေႃး။ ၼၼ်ႉၼႃႇ ၼၼ်ႉၼႃႇ ယၢၼ်သူ ၽူႈႁဵတ်းဝူတ်ႈႁဵတ်းၵၢမ်ႇမႃးသၢၼ်ၶတ်းၼေႃႈ ၼင်ႇႁဝ်းတေဢမ်ႇလႆႈႁဵတ်းၼေႃႈ။ ဢေႃႈ ဢေႃႈ။ ပေႃးပဵၼ်လႆႈၵေႃႈ ၼႂ်းဝၼ်းထီႉ 15 ၼႆႉ ၶတ်းၸႂ်ႁႂ်ႈၵႂႃႇပွႆႇႁႂ်ႈလႆႈၼႃႇ။ ဢေႃႈ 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 ဝၼ်းထီႉ 15။ ၵေႃႈပွင်ႇဝႃႈ ႁဝ်းမူၼ်ႉမႄးသင်မႃးယဝ်ႉၼႆၵေႃႈ ႁဝ်းတေပိၵ်ႉၽၵ်းတူဢိုတ်းပႅတ်ႈ တေၶတ်းၵၢၵ်ႇသေႃးပႅတ်ႈ ယႃႇပေႁႂ်ႈလႆႈမႃးယႃႉထႅင်ႈၼေႃႈ။ ဢေႃႈ ဢေႃႈ။ ၼႂ်းဢထိပ်ႉပႄႇတီႈပွင်ႇမၼ်း တီႈႁဝ်းႁဵတ်းၼႆႉၼႃႇ။ ဢေႃႈ ၶႃႈ။ ပေႃးႁဝ်းဢမ်ႇလႆႈၵႅတ်ႇဝႆႉ ဢမ်ႇလႆႈပိၵ်ႉၽၵ်းတူ ဢမ်ႇလႆႈၶတ်းၵၢၵ်ႇသေႃးဝႆႉထႅင်ႈ ၵမ်းမၼ်းၵေႃႈတေႁဵတ်းဢၼ်ၼၼ်ႉဢၼ်ၼႆႉသႂ်ႇထႅင်ႈ ၵမ်းၵေႃႉၵဝ်ႇယဝ်ႉမၼ်းၼႆႉၵေႃႈ ၵမ်းၵေႃႉမႂ်ႇမႃးထႅင်ႈၼႆ ၼေႃႈ။ ဢေႃႈ ဢေႃႈ ဢေႃႈ။ ၼႂ်းဢထိပ်ႉပႄႇတီႈပွင်ႇမၼ်း တီႈႁႂ်ႈလုၵ်ႈၶတ်းၸႂ်ႁဵတ်းႁႂ်ႈလႆႈ။ ပေႃးၸိူင်ႉၼင်ႇၼၼ် ဝၼ်းလႂ်တီႈလုၵ်ႈတေၵႂႃႇႁဵတ်းမီးၸႂ်ယဝ်ႉၼႆၵေႃႈ ၶတ်းၸႂ် ယႃႇပေႁိပ်ႈပေၼႅတ်ႈ ယႃႇပေၸႂ်မႆႈၼေႃႈ။ ဢေႃႈ ၶႃႈ ဢူႈ။ ယဝ်ႉ ဝၼ်းထီႉ 15 ၼႆႉ ပေႃးၵႂႃႇပွႆႇၼႆႉ တေလႆႈသူးတွင်းၸိူင်ႉႁိုဝ်လီၶႃႈ ဢူႈ။ ဢေႃႈ သူးတွင်းတိူင်ႇၵေႃႈ တႃႇၼင်ႇတီႈလႆႈသပ်းလႅင်းၼႄပၼ်ဝၼ်းၼၼ်ႉၼႃႇ တႃႇတၢင်းယူႇလီမၢၵ်ႈမီးၵႂႃႇၼႃႈၼေႃႈ။ တၢင်းၼႃႈႁိူၼ်းလႄႈ တၢင်းပၢႆးမၢၵ်ႈမီး ၸီးပွႆးယေးႁဝ်း တၢင်းၽူဝ်တၢင်းမေး ယႃႇပေႁႂ်ႈႁၢင်ႈမီးႁၢင်ႈ တီႈတေမႃးယႃႉတဝ်ႇၵဝ်းလႆႈၼႆၼေႃႈ။ ဢေႃႈ ဢေႃႈ ၶႃႈ ဢူႈ။ ၵႅတ်ႇၶႄပဵၼ်ၼင်ႇၼႆဢေႃႈ။ လိူၼ်မူၼ်းလိူၼ်လပ်းၼႆႉ ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈၵူဝ်းၵႂၢႆႇတႃႇသေႇၼေႃႈ။ ဢေႃႈ မၼ်းတေပဵၼ်ပုၼ်ႈၽွၼ်းလီၶႃႈၼေႃႈ။ ဢႃႇယွႆႇႁဝ်းၼမ် ၵၢမ်ႇၸတႃႇဝႃႇသၼႃႇႁဝ်းႁိူဝ်ႈ တၢင်းငိူဝ်ႈႁဝ်းတေဢေႇ တၢင်းတႄႇႁဝ်းတေၸဵဝ်းဢွင်ႇ ပွင်ႇဝႃႈမၼ်းတေပဵၼ်ပုၼ်ႈၽွၼ်းလီ ႁဝ်းႁဵတ်းမႃးႁႃလႆႈၼၼ်ႉၼႃႇ မၼ်းတေႁဵတ်းႁႂ်ႈႁဝ်းလႆႈၸႂ်ႉၸၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼေႃႈ။ ၶႃႈပွႆႇပႃလုၵ်ႈမႃးယဝ်ႉၵေႃႈ ဢူဝ်ႈ မိူၼ်ႁၢင်ႈမၼ်းလီမႃးၸႃႉၶႃႈ ဢူႈၼႆႉ မၼ်းဢမ်ႇပေႃး ၸႂ်ႈယဝ်ႉ မိူၼ်ၸိူင်ႉလၢတ်ႈသိုဝ်ႈသိုဝ်ႈဝႃႈ မိူၼ်ၸိူင်ႉဢမ်ႇပေႃးၽိူမ်ႉ ဢမ်ႇပေႃးၽီ ဢမ်ႇပေႃးၶဝ်ႈၸႂ်ၼၼ်ႉၶႃႈၼႆႉ ဢူႈ။ ၸႂ်ႈယဝ်ႉ ၸႂ်ႈယဝ်ႉ ၸႂ်ႈယဝ်ႉ။ ႁဝ်းၵႆႉႁဵတ်းတႃႇသေႇလုၵ်ႈ ၵႆႉႁဵတ်းတႃႇသေႇယဝ်ႉၵေႃႈ ႁဝ်းလူဝ်ႇႁဵတ်းယူႇ ယႃႇပေႁဵတ်းႁဵတ်းၵိုတ်းၵိုတ်း ၸႂ်ႈဝႃႈလီၶိုၼ်းဢဝ် ပေႃးၵဝ်ၵေႃႈဢမ်ႇႁဵတ်းသင်ဢႃႈ ဢမ်ႇလီဝႃႈၼေႃႈ။ ဢမ်ႇလီဝႃႈၶႃႈ ဢူႈ ၸႂ်ႈ။ ႁဝ်းႁဵတ်းၵႂႃႇ တႆႈတဵၼ်း ဢူႈၼႆႉၶႃႈ တႆႈ 15 ဝၼ်းၼႆႉၵေႃႈ ၼႆဢူႈၶႃႈ လႆႈ ပေႃးဝႃႈ ယူႇတႆႈတဵၼ်းၼႆႉၶႃႈၵေႃႈ ဢဝ်ဢွၵ်ႇၵႂႃႇတီႈႁိူၼ်းတၢင်းပေႃႈထဝ်ႈ ဢၼ်ၼၼ်ႉၼႃႇ တၢင်းႁိူၼ်းႁဝ်းၸမ်ၵၼ်ၼေႃႈ ၼၼ်ႉဢူႈၼၼ်ႉ တၢင်းႁိူၼ်းၶဝ်ၼၼ်ႉၶႃႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ ၸမ်ၵၼ် လႆႈယဝ်ႉၵေႃႈ ဢေႃႈ လႅဝ်းၵေႃႈ ထႅင်ႈမဵဝ်းၼိုင်ႈၼႃႇ။ ပေႃးမၼ်းမီးၸႂ်ၼႆႉ ပေႃးမၼ်းၵႂႃႇၸွမ်းၼႆႉ ၸႃႉၸိူဝ်းၼႆႉၼႃႇ ပေႃးမၼ်းၵႂႃႇၸွမ်း ၸႃႉၸိူဝ်းၼႆႉ ပႃးဢဝ်မၼ်းၵႂႃႇသိုဝ်ႉသၢင်ႇၵၢၼ်းၼိုင်ႈၸုမ်ႇၼႃႇ။ ဢေႃႈ ဢေႃႈ။ သၢင်ႇၵၢၼ်းၼိုင်ႈၸုမ်ႇယဝ်ႉၼႆၵေႃႈ ဢဝ်မႃးၵူဝ်းၵႂၢႆႇဝႆႉတီႈႁိူၼ်း။ ပေႃးဢွၵ်ႇဝႃႇယဝ်ႉၼႆၵေႃႈ ၵႂႃႇပဵၼ်ၸဝ်ႈတႃႇၼ လူႇၵထိင်ႇၸွမ်းပိူၼ်ႈၼႃႇ။ ဢေႃႈ ဢေႃႈ ဢေႃႈၶႃႈ။ သၢင်ႇၵၢၼ်းၼိုင်ႈၸုမ်ႇယဝ်ႉ မႃးသႂ်ႇပၢၼ်ႉသႂ်ႇၽိူၼ်ယဝ်ႉ တမ်းဝႆႉတီႈၼႃႈၶဵင်ႇၽြႃး ဢထိၵ်ႉထၢၼ်ႇ ႁူမ်ႈႁွမ်းပွင်ၵၼ်ၼႃႇ။ ဢေႃႈ ပေႃးဝႃႈႁဝ်းပွႆႇတဝ်ႇၼႆယဝ်ႉၼႆ ပေႃးႁဝ်းတႆႈတဵၼ်းထႅင်ႈပွၵ်ႈၶႃႈၼႆ တႆႈမိူဝ်ႈဝၼ်းလိူၼ်မူၼ်းၼႆ ဢေႃႈ မိူဝ်ႈဝၼ်းထီႉထႅင်ႈ မွၵ်ႈဝၼ်းထီႉ 20 ၼႆၶႃႈၼႆ ဢူႈၶႃႈ တေလႆႈတႆႈထႅင်ႈၼႆ။ 23 လုၵ်ႈ 23 တႆႈပႅတ်ႈလုၵ်ႈ 23။ ဢေႃႈ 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 23။ ဢေႃႈ ဝၼ်းထီႉ တႆႈပႅတ်ႈ 23 ၶႃႈၼေႃႈ ဢူႈၼေႃႈ။ တႆႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ထႅင်ႈလုၵ်ႈၼႃႇ။ ဢေႃႈ ဢေႃႈ ဢၼ်ၼၼ်ႉ ႁဝ်းတွင်ႈလူပွႆႇပႃ ပွႆႇတဝ်ႇ ပွႆႇယၢင်ႇၶႃႈၼႆ ဢူႈၼၼ်ႉၶႃႈ။ ဝၼ်းလိူၼ်လပ်းၼၼ်ႉ ပေႃးပဵၼ်လႆႈၵေႃႈ ပေႃးပဵၼ်လႆႈ ပွႆႇပႃလုၵ်ႈယဝ်ႉ ပွႆႇပႃယဵၼ်ၶႃႈ။ ပႃလုၵ်ႈသွင်တူဝ် ပႃယဵၼ်ႁူၵ်းတူဝ်ၼေႃႈ။ ဢေႃႈ ဝၼ်းၼၼ်ႉ ၶႂ်ႈထၢမ်ၼၢင်းဢူႈၶႃႈ။ ဢေႃႈ ဢေႃႈ ႁၢမ်ႈပေႃးလီၶႃႈၼႆ ဢူႈၶႃႈ ၶီႈလိုမ်း ၶႂ်ႈပႅတ်ႈပႅတ်ႈၶႃႈၼႆၶႃႈ ပဵၼ်ႁၢင်ႈဢွမ်ႇမူဝ်း မူႇၵူႈပွၵ်ႈၶႃႈ ၶီႈလိုမ်းၶႃႈၵူၺ်း။ တႄႉလူးၶႃႈ ၶီႈလိုမ်း ဢေႃႈ ဢေႃႈ ႁၢမ်ႈပေႃးလီ ဢူႈၶႃႈၵေႃႈ ဢသၢၵ်ႈၶႃႈ လဵၼ်ႈယူႇ တႄႉပႆႇထဝ်ႈၶႃႈၼႆ။ မၼ်းၼွၼ်းဢိမ်ႇ။ ႁႃႉ။ ဢမ်ႇလႆႈၼွၼ်းဢိမ်ႇၼေႃႈ။ ဢေႃႈ ႁဝ်းတေလႆႈၶတ်းၸႂ်ၼွၼ်းႁႂ်ႈဢိမ်ႇ။ ၶတ်းၸႂ် ဝၼ်းထီႉ 15 ၼႆႉ ပေႃးဝႃႈပွႆႇတဝ်ႇယဝ်ႉ တွင်ႈၵွႆႈ ပေႃးႁဝ်းတႆႈတဵၼ်းယဝ်ႉ တွင်ႈဝၼ်းထီႉ 9 ႁိုဝ်ၼႆ ၶႂ်ႈထူဝ်းထၢမ်ဢူႈထႅင်ႈၶႃႈၼႃႈ။ လႆႈ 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 လုၵ်ႈ ယိၼ်းလီလုၵ်ႈ။ လႆႈ ဢႃးၵူဝ်းဢူႈႁဝ်းၼႆႉ ဢူႈ ပဵၼ်ႁၢင်ႈ ပဵၼ်ႁၢင်ႈ ၶွပ်ႈၶူဝ်းႁဝ်း တႅၵ်ႇယႅၵ်ႈဢဝ်ၼႆႉ ဢူႈ။ ဢိူဝ်ႈ ၸဝ်ႈဝႃႈ ၸဝ်ႈပဵၼ်ႁၢင်ႈ တဵမ်ၸႂ်လုၵ်ႈ ၶတ်းၸႂ်ၵျူဝ်းၸႃးလႃႈၼႃႈ။ ဢေႃႈၶႃႈ ဢူႈ ၸူမ်းဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ ဢလူဝ်းလူဝ်း ၸူမ်းတႄႉၸူမ်းဝႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ်ၶႃႈ။ တိတ်းတၢမ်းပေႃႈၸေးလေး ထွမ်ႇၸွမ်းလၢႆးၵၢၼ်တႆး မၢၵ်ႇႁူဝ်ၸႂ်ၵီႈၶႃႈ။ ထၢၼ်ႈမီးယၢၼ်တၢင်းၽၢၼ် ၽၢတ်ႇၼမ်ႉယၢတ်ႇၽွၼ်းလီ ၶွႆႈၸွႆႈႁႂ်ႈႁဝ်းၶႃႈ ၽူဝ်မေးႁၵ်ႉၵၼ်ပႅင်းၵၼ် လႆႈၵိၼ်ၶဝ်ႈႁူမ်ႈၽိူၼ် တူၺ်းလိူၼ်ႁူမ်ႈႁူၺ်ႇ ဝူၺ်ႇမဵတ်ႉတႃႇႁူမ်ႈႁွင်ႈ လႆႈၵၢင်ၸွင်ႇႁူမ်ႈလူင် သူင်ႇတၢင်းႁၵ်ႉတၢင်းပႅင်းတေႃႇၵၼ် ပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူႈၵႆႇလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်း ၽြႃးၼရေးသူၼ် မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သုတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမႄႈလိမ်း မႄႈတႅင် ၵႂႃႇတီႈမႄႈတႅင်ၶႃႈဢေႃႈၼေႃႈ။ တီႈဢၼ်ၼႆႉၶႃႈ သႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်ႇၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း ၵႂႃႇတီႈသႅင်သီတႃၽွၼ်း လၢၼ်ႉမႄႈတိမ် ယူႇတီႈၼႃႈၵျွင်း ဝတ်ႉၶႂၢင်ပၢဝ်းၼိူဝ် ႁိမ်းၸုမ်းၽၵ်းတူဝၢၼ်ႈ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း ၼႃႈၵျွင်းဝတ်ႉၶႂၢင်ပၢဝ်းၼိူဝ်ၶႃႈ။ ပီႈၼွင်ႉတေၵႂႃႇတီႈဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ မိူဝ်းၽုၵ်ႈ ၵျွင်းဝတ်ႉၽြႃးသိင်ၸွင်ႇၽုၺ်ႇ ၽုၺ်ႇဢေႃႈ ပီႈၼွင်ႉႁဝ်းၶႃႈၼေႃႈ ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်းၽုၵ်ႈၺႃး ဝၼ်းၵျႃႇသပတေး ဝၼ်းၽတ်း တီႈ 14 ၶႃႈ ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 လွင်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇၼေႃႈ။ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၶႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၵေႃႈ ယူႇတီႈၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတိယ ပုၼ်ႉၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးမႃးႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ၊ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈၶႃႈ။ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၼေႃႈ ပီႈၼွင်ႉႁဝ်းၶႃႈ။ လိူၼ် 9 ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇဢမ်ႇလီ တေၸႃႉ ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ႁူပ်ႉထူပ်းၺႃး ၵျႃႇတေးလႄႈ ၸၼေႇ ပေႃးပဵၼ်လိူၼ် 9 ၼေႃႈ။ ၶႃႈႁဝ်း ၵျႃႇတေး ၸၼေႇ တေတႆႈတဵၼ်း ဢၢင်းၽိူၵ်ႇဢၢင်းၶၢဝ် ဢဝ်ၸူၵ်ႈဢဝ်လၢပ်ႈ တႆႈဝၼ်းလိူၼ်လပ်းလိူၼ်မူၼ်း ၸွင်ႇလႆႈႁိုဝ်။ ယႃႇပေလႆႈၵၢတ်ႈလႆႈၵျႃႉ ၶႅမ်ႉလီၼႃႇ တႃႇတီႈတေလႆႈၵူဝ်းၵွႆႇတႆႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇ ၼႂ်းဝဵင်းလၢင်းၶိူဝ်း တီႈသႅင်ႈၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း ပုၵ်ႈၸေႃႇလႆႈ တီႈသႅင်ႈၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႈႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းတေၸႃႉသိုဝ်ႉ မႆႉၵွၼ်ႇ မႆႉပႅၼ်ႈ မႆႉၽၵ်း မႆႉႁူဝ်ႉ မႆႉႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ ဢမ်ႇလီတေၸႃႉသိုဝ်ႉတေၸႃႉတႅပ်း။ ၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃႉလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ၸိူဝ်ႉၸႃႉၵဵဝ်ႇၸႃႉၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ။ မိူဝ်ႈၽုၵ်ႈ ပုၵ်ႈၸေႃႇမႃးၵေႃႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီၵဵဝ်ႇၸႃႉ ၽႂ်ၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈမိူင်းထႆးၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၶျႃႉပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ၸဵဝ်းလႆႈႁွတ်ႈ ၸဵဝ်းလႆႈၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ဢၢင်ႈဢၢၼ်းယိူင်းမၢႆၵေႃႈ ႁႂ်ႈလႆႈႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႇသျႃႇထွၵ်ႇ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ လႆႈမႂ်ႇၼၢင်း ယၢၼ်ၵႆႁိုင်ယဝ်ႉ မႃးႁူဝ်ၸႂ်လႆႈၸိုဝ်ႈ ယွၼ်ႉဢဝ်ၼမ်ႉတႃ ယွႆႈယွတ်ႈၸွမ်းၵႅၼ်ႇ ၸႂ်ၵမ်းယႂ်ႇ ႁူဝ်ၸႂ်လဵဝ်ၵၼ် ဢႃႇ ပဵၼ်မႂ်ႇၼၢင်း တီႈၸႂ်ၵေႃႈမႂ်ႇ မႃးႁူဝ်ၸႂ်ၸၢႆးၸိုဝ်ႈ